မီးၼၢႆးလိူၼ်ၶႆႇ ယၢင်ႇၼၼ် သေ သိုဝ်ႉထူဝ်းၼၼ်ႉ သိုဝ်ႉထူဝ်းဢၼ်ၼၼ်ႉ ယၢင်ႇတေသိုဝ်ႉထူဝ်း။ လႆႈၶႃႈ။ သိုဝ်ႉယၢင်ႇ ပၼ်ႇသိုဝ်ႉ။ ဢေႃႈ ဝႃႈၶႃႈ သိုဝ်ႉ။ ဢေႃႈ ၸႂ်ႈၼႃႇ။ ၵမ်းၼႆႉ ႁၼ်ယင် ၵမ်းၼႆႉ ႁၼ်ယင်။ ၵေႃႉၵႆႇ။ တေႁႂ်ႈၶူးသွၼ်ၼိုင်ႈၵေႃႈ ဢဝ်ဝႃႈမႃးလူး။ တေႁႂ်ႈသွၼ်ၼိုင်ႈၵေႃႈ ယၢင်ႇသင်ၶမ်းတိုၼ်းၼႃႈ။ ယႃႇပေတူၺ်းၼႃႈၶူးၸိူင်ႉၼၼ် ၶူးၸႂ်ပေႃးလီ။ ယႃႇ ၼႆႉၸႂ်ၶႂ်ႈပတ်ႉမၢင်ၶူးၼႃႇ။ တႄႉၼႃႇ ပေႃးသွင်ၵေႃႉလႆႈလိူၼ်ၵေႃႈ တိုၼ်းလႆႈ၊ သွင်ၵေႃႉလႆႈလိူၼ်လႆႈ ၼႆၶူးမႃးယုမ်ႇ။ တႄႉ မၢင်တူဝ်ၼႆႉၶႃႈ တေဢမ်ႇလႆႈ။ ႁႂ်ႈၸဝ်ႈၶူးၶိုၼ်းသွၼ်ဝႃႈ တူဝ်ၼႆႉ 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 ႁႂ်ႈမၼ်းၸင်ႇဝႃႈ ႁႂ်ႈတွင်းဝႆႉၼႃႇ ၸဝ်ႈၶူးၶႃႈ တွင်းဢႃႈ။ တွင်းဝႆႉၼႃႇ ၶႃႈမႄႈပေႃးသွၼ်ၼႆ ဢမ်ႇလႆႈလႆႈၼႃႇ ၺႃးၵိၼ်ၼႆႉ။ သမ်ႉဢွၵ်ႇ ၸင်ႇဢွၵ်ႇၶေႃႈယၢင်ႇမႃးႁဵတ်းၼႃႇ မိူဝ်ႈသမ်ႉ ၶႂၢႆးပိူၼ်ႈၼေႃႈ။ ၶႂၢႆးၼႃႇ။ မေႃဢေႃႈ ဢီႈသႄႈ ယႃႇပေၼၼ် မၼ်းမိူၼ်တွၼ်ႈၼၼ်ႉၼႃႇ ၶုၼ်မၢင်ၼၢႆး။ တူၵ်းလူင်း လဵဝ် တေလႆႈၶိုၼ်းၼေႃႈ လဵဝ်ၶိုၼ်းၼေႃႈ။ ၶႃႈ ဢေႃႈ ဢဝ်ၵေႃႉၵႆႇမႃး။ သမ်ႉတေႁဵတ်း တေႁႂ်ႈသူၶဝ်ဢၢၼ်ႇၼႆႉ။ ၶႃႈၵေႃႈဢမ်ႇႁူႉၸိူင်ႉၼႆ။ ၼၼ်ႉၶူးၵေႃႈဢမ်ႇပွင်ႇၸႂ်ၼႆ တေႁဵတ်းသွၼ်ၸိူင်ႉၼႆ ၶူးပွင်ႇမူတ်း။ တေသွၼ်သူၸိူင်ႉၼႆ ႁႃႉ သင်ၶမ်း လၢတ်ႈမႃးလႄႈ သင်ႇမႃးလႄႈ ၶူးတေႁဵတ်းၸွမ်း။ ၸဝ်ႈၶူးယႃႇ ပေသင်ႇၶူး ယႃႇပေသင်ႇမႃးတိင်ႇလႃႈ။ မႃးတႃႇၶူးသူ တေပဵၼ်ၽၢႆႇသင်ႇၶူး။ ၸဝ်ႈၶူးဝူၼ်ႉ ၸဝ်ႈၶူးဝူၼ်ႉဝူၼ်ႉၼႆႉ ပေႃးသွၼ်ႁဵတ်းၸိူင်ႉႁိုဝ် ၶဝ်တေတွင်းလွၼ်ႉၸိူင်ႉၼႆၼႆၵေႃႈ ၸဝ်ႈၶူးႁမ်ႉၵႂႃႇၵူၼ်းလၢႆးဢႃႈ။ ၵႃႈပုၼ်ႉမႃးၵေႃႈ ႁမ်ႉမႃးလၢႆးၼမ်ဢႃႈ ဢမ်ႇပဵၼ်လႆႈ။ ၸင်ႇၶမ်ႈၼႆႉ ၶူးၵေႃႈသွၼ်တူဝ်မႄႈ ငၢႆးသွၼ်ၵႂႃႇ ပေႃးသွၼ် ၶူးၸႂ်ႈ ၶူးသွၼ်တူဝ်မႄႈၵႂႃႇ ဢဝ်ၵမ်း ယဝ်ႉၵေႃႈ ပေႃးၶိုၼ်းမႃးတႅမ်ႈၵမ်းတူဝ်တူဝ်ဝႃႈ မၼ်းၸင်ႇ တေဝႃႈ ဢဝ်တၢမ်ၵၼ်ၼႃႇၵႂႃႇ ၶူး ယူႇၵေႃႈၵႂႃႇတႅမ်ႈတူဝ်ၼၼ်ႉ တေလႆႈတၵ်ႉဝႃႈပဵၼ်တူဝ်ႁၢင်ႈ ထၢမ်ႁဝ်း ၸွင်ႇႁဝ်းတေတွင်းလႆႈၸိူင်ႉၼၼ်။ ပီၵေႃႈမႃးတွင်းဢႃႈ ပေႃးၶူးၸိူင်ႉၼၼ် လဵဝ်ၵၼ်ၼႃႇ ၼႆႉ ၼႆႉတႄႉ ထၢင်ႇလဵၵ်ႉၵမ်းလဵဝ်ၼႃႇ ထၢင်ႇလဵၵ်ႉၵမ်းလဵဝ်ၼႃႇ လဵၵ်ႉထၢင်ႇယႂ်ႇသုတ်းၼႃႇ။ တွင်းလႆႈ။ ဢေႃႈ ၵေႃႈၼၼ်ႉၵေႃႈ မႃးဢၢၼ်ႇၽွမ်ႉၵၼ်ၼႃႇ ဢၼ်ၼႆႉဝႃႈၼႃႇ တူဝ်ၼႆႉ တူဝ်ၼႆႉ ၸဝ်ႈၶူးသွၼ်ၵွၼ်ႇၶႃႈလႃႈ ၶူး ၵေႃႈ ၵႆႇလူင်းၵႂႃႇလႃႈ။ ႁႃႉ။ ၶူးၵေႃႈသွၼ်ႁဵတ်းသွင်သၢမ်ၵေႃႈ ၸိူင်ႉၶူး ၸိူင်ႉပိူၼ်ႈသွၼ်လုၵ်ႈဢွၼ်ႇ မိူဝ်ႈဢႃႇယု 2-3 ၶူပ်ႇႁေ ၶဝ်ၼၼ်ႉလႆႈ ၶူးသွၼ်ၵႂႃႇပွၵ်ႈသွင်သၢမ်ၵမ်း သွင်သၢမ်ၵမ်းၸိူင်ႉၼႆၵေႃႈ မိူၼ်ၸိူင်ႉၶဝ်လႅပ်ႈတွင်းလႄႈ ၶူးၸႂ်ႉၶဝ်ဝႃႈၸိူင်ႉၼၼ်ၼႃႇ။ ဢလူဝ်းၼေႃႈ ယင်းပဵၼ်လႆႈဢဝ်ၸႂ်သူၶဝ် ဝႃႈထၢင်ႇၼၼ်ႉပၼ်ၼႆၼႆႉ။ ဢၼ်လုၵ်ႈဢွၼ်ႇမၼ်းၼႃႇ လိုဝ်လုၵ်ႈဢွၼ်ႇၵွၼ်ႇၼေႃႈ သူၼႆႉဝႃႈ။ မၼ်းတွင်းတႄႉ ၸဝ်ႈၶူးၶႃႈၵေႃႈ ပွင်ႇၸႂ် ၼႆႉ ၸွင်ႇတူဝ်မႄႈၵေႃႈလႆႈၶူး။ လုၵ်ႈဢွၼ်ႇၼၼ်ႉ လႆႈသွၼ်ပေႃးထၢင်ႇၼႆႉပၼ်ၼႆၵၼ်ၼႆႉၼႃႇ။ ဢလူဝ်း ႁႂ်ႈမႃးသွၼ်ၼႆႉ ၼႃႇ လဵဝ်လူင်။ ႁဝ်းဢၢၼ်ႇပဵၼ် ၶူးတေႁဝ်းမႃးတႅမ်ႈ။ ဢဝ် ၶူးသမ်ႉဝႃႈလႃႇ ဝႃႈၽိုၵ်း တႅမ်ႈ ႁင်းၵွႆးၼႆ ၶူးဝႃႈၼႃႇ သမ်ႉၽိုၵ်းဝႃႈ ဢမ်ႇလႆႈၽိုၵ်းလိုဝ်ႈ ၶၢၼ်ႉလၢတ်ႈ သုမ်းၶၢဝ်းယၢမ်းၼႆႉ ဢၢၼ်ႇၼႃႇ ဢၢၼ်ႇမႃးဝႃႈ သၢမ်ၵေႃႉ။ တူၺ်း ၶူးသွၼ်ႁႂ်ႈၵွၼ်ႇၼႃႇ ယိင်းမၼ်းၼႆႉ။ ၶူးသွၼ်ၼႃႇ ၶူးၵေႃႈဝႃႈ ၵေႃႉၵႆႇၼႆႉ ၶဝ်ၵေႃႈၶိုၼ်းဝႃႈ ၵေႃႉၵႆႇၼႆႉ ၸွမ်းၸဝ်ႈၶူးဢႃႈ။ ၶူးၼႆႉ ၵေႃႈမေႃလႃႇ ယိင်းမႃးဝႃႈ ၸွမ်းၵမ်းလဵဝ်လႄႈ။ ဢဝ်ၵေႃႈ ၸိုဝ်ႈဝႃႈ တူဝ်လႂ်သူၶဝ်ဢမ်ႇတွင်း ၶူးၵေႃႈၸင်ႇၵွႆႈဝႃႈ။ ႁဵတ်းၼၼ် ၶူးသွၼ်ၵႂႃႇၵမ်း ႁဵတ်းၵၼ်လႃႈ ယိင်းဝႃႈ။ ၵေႃႈၼႃႇ ၼႆၵေႃႈဢမ်ႇလႆႈ ဢဝ်ဝႃႈမၼ်းၵေႃႈ ၶူးသွၼ်လႃႈ။ ၼႃႇ လူႇလူႇ ဢေႈ သူၼႃႇ မၼ်းၵေႃႈ ဢဝ် ၵေႃႉၵႆႇ။ ၸဝ်ႈၶူးသွၼ်ယၢဝ်းၼေႃႈ လႄႈ ပၼ်ၸႂ်ၼင်ႇလူၺ်ႈၼေႃႈ။ မၼ်းၼႃႇလႃႈ ပုၼ်ႉၼႆႉဝႃႈၵေႃႈ သူမၼ်းလိူဝ်ၼႆႉၼေႃႈ။ မၼ်းၼႃႇ ၸဝ်ႈၶူးတႄႉမႃး ႁႂ်ႈၸဝ်ႈၶူးသွၼ် ႁႂ်ႈမၼ်းတွင်းၶႃႈ ၸဝ်ႈၶူး ႁႂ်ႈၸဝ်ႈၶူးသွၼ်။ ၵေႃႈၼၼ်ႉၼႃႇ တေသွၼ်ႁႂ်ႈတွင်းၼၼ်ႉၼႃႇ။ သွၼ်ၶႃႈလႆႈပေႃးၼၼ်။ ဢဝ် ၵေႃႉၵႆႇ။ ၼႆႉ ဢီႈၼႆႉ ၵေႃႈၶူး။ ဢဝ် တေႁဵတ်းဝႃႈသွၼ် ၵေႃႈၼၼ်ႉၼႃႇ ၵေႃႈသွၼ်ဝႃႈၼၼ်ႉၼႆႉ ဢမ်ႇဝႃႈၸွမ်းမႅၼ်ႈ။ ၵေႃႉၵႆႇ ၼႆႉၵေႃႈ လႄႈ ၶူးၼႆႉၵေႃႈၶၢၼ်ႉ။ ၸမ်တေႁဵတ်းဝႃႈၸိူင်ႉႁိုဝ် ၸမ်တေႁဵတ်းဝႃႈၸိူင်ႉႁိုဝ် ၸမ် ဢၼ်ၼႆႉ ၵေႃးၵႆႇၼႃႇ ၼႆႉ ႁႃႉ။ တႄႉၵူၼ်းၼႆႉ ဝႆႉၼႃႈ ဝႆႉၼႃႈ ဢၼ်လီၵူဝ် ႁႂ်ႈၶဝ်ၵူဝ်ဢိတ်းလႄႈဢႃႈ။ ဝႆႉၼႃႈ ဢၼ်လီၵူဝ်ၼႆႉ လႆႈ။ မၼ်းဢီႈသင်ၵေႃႈ ၵႄႈ ၸဝ်ႈၶူးယႃႇၸႂ်လမ်ၶႃႈ ၶႃႈလႄႈဝႃႈ ၸဝ်ႈၶူးႁဵတ်းမႃးၵႆႈ။ မၼ်းၸင်ႇၵႂႃႇတေႃႇၶႃႈလႃႈ မၼ်းၸင်ႇပေႃးၵႆႉလႆႈတေႃႇၵၼ်ၶွင်မွင်။ ဢလူဝ်း ၶႂ်ႈဝႃႈပဵၼ်ၵႂၢႆးၼိုင်ႈဢႃႈၼႃႇ။ လဵဝ်ဝႃႈ သိုဝ်ႈသိုဝ်ႈၵႂႃႇလႄႈ ၶၢမ်ႇပေႃးလၢတ်ႈဝႆႉတႃႉ ၸဝ်ႈၶူး ၶၢမ်ႇပေႃးလႆႈလၢတ်ႈဝႆႉတႃႉ ၶၢမ်ႇလႆႈဝႃႈၸိုင်။ လဵဝ် ၸႂ်လမ် ၸႂ်လမ် ၸႂ်လီၼႃႇ ၸႂ်လီလိူဝ်ၶူးသူၼႆႉ မီးၽႂ်ထႅင်ႈဝႃႈ လေႃးၵႃႉၼႃႇ။ ၸႂ်ႈဝႃႈ တႄႉဝႃႈ ၶႃႈဝႃႈၼၼ် သွၼ်ၵေႃႈ မႄႈၸဝ်ႈၶူးသွၼ်လီလီ ယႃႇပေပွတ်းပိူၼ်ႈၼၼ်ႉ ၶၢမ်ႇၵဵဝ်ႇၶႃႈလႄႈ။ ပေႃးပွတ်းၼၼ်ႉ ၸဵင်ႇပႆႇၼႆႉ။ ၶမ်ႈၼႆႉ ၶုၼ်ၵေႃႈ ၶဝ်တူၺ်းလီလီ ၶဝ်တွင်းလႆႈ ၶမ်ႈၼႆႉတႄႉ တူဝ်မေးၼႆႉ ၶဝ်ၼႆႉ မၼ်းတွင်းတူဝ်မေးလႄႈ ဢမ်ႇလႆႈတႄႉၼႃႇ။ ၶဝ်ယင်းပႆႇလႆႈမူတ်းဢႃႈ။ ၵႃႈၶဝ်ဝႃႈ ဢဝ်တွင်းလီလီတႄႉၼႃႇ ၼိုင်ႈၶမ်ႈၼႆႉၼႃႇ တွင်းၼႆႉၼႃႇ ၼင်ႇလိူၼ်ဢေႃႈ။ ပေႃးၽိုင်ႈ ပေႃးၽၢၼ်ၼႃႇ တႄႉၵူႈသီႇတူဝ်ၼႆႉ ၶႃႈပႆႇတွင်းလီလီ ပေႃးဝႃႈတူဝ်လႂ်တူဝ်လႂ်ၼႆႉ။ ၶွၼ်ၶႃႈလႄႈ။ ၵေႃးၵႆႇ။ တူဝ်ဝႃႈၼႆ ဢိတ်းၼေႃႈ ၵေႃး ၵေႃး ႁဵတ်းၼႆ ႁဵတ်းၼႆၼႆၵႃႈ ၵေႃႈဝႃႈၸိူင်ႉၼႆၼႆၵႃႈ။ ဢေႃႈ ၸဝ်ႈၶႃႈ။ မၼ်းၸင်ႇလႆႈဢဝ်ၸႂ်ႁဵတ်းၼၼ်ၵူႈမဵဝ်းၼႃႇ သူၸိူင်ႉၼႆ။ ဝၼ်းၵေႃႈ ႁိုဝ် ၶူးဝႃႈၵႂႃႇၵမ်းတင်းၵမ်းၼႆႁႃႉတေႃႈ။ ၽႂ်ၸဝ်ႈၶူးဝႃႈ ၶဝ်ၵေႃႈဝႃႈၸွမ်း ၸဝ်ႈၶူးဝႃႈ ၶဝ်ၵေႃႈဝႃႈၸွမ်း ၸိူင်ႉၼႆဢေႃႈ။ လဵၼ်ႈမေႃ။ ၵေႃးၵႆႇ။ ၵေႃးၵႆႇ။ ၶေႃၶႆႇ။ ၶေႃၶႆႇ။ ၸဝ်ႈၶူးယႃႇတတ်းတေႃႇ ယူႇထုပ်ႉၶႃႈ။ တတ်း တတ်း။ ဢူဝ်ႇၶေႇ ယၢႆႈပိူၼ်ႈ။ ယၢႆႈပိူၼ်ႈယၢင်ႇ ႁဵၼ်းလိၵ်ႈယၢင်ႇလႃႇဢၢႆယၢင်ႇ ပေႃးဢမ်ႇလႆႈႁဵၼ်းၼႆဢၢႆ။ ၵေႃႉၼိုင်ႈ တီႈမၼ်းလႆႈဝႃႈ ၵေႃးၵႆႇ ဝႃႈၼႆ တိၵ်းတိၵ်းၼႆႉ။ ၵေႃႈၶူးတေသပ်းလႅင်းၼႄဝႃႈ ၼႆႉၼႃႇ လွၼ်ႉသၢမ်ၵေႃႉၼႆႉၼႃႇ ပဵၼ်ယၢင်ႇၶဝ်ထိုင်ၼႃႇၼႆႉ ႁဵၼ်းမႃးပဵၼ် မႃးသွၼ်ၵေႃးၵႆႇထိုင်မႃးၼႆႉၼႃႇ။ ဢဝ်ၵေႃႈမႃး တွင်းသဵင်ယမ်ႉၼႃႇ ပေႃးၶူးဢၢၼ်ႇထွမ်ႇသဵင်ၶူးယမ်ႉၼႃႇ။ ဢေႃႈ ဢေႃႈၶႃႈ။ ဢေႃႈ ၶေႃၶူတ်ႇ။ ၶေႃၶူတ်ႇ။ ၶေႃၶႂၢႆး။ ၶေႃၶႂၢႆး။ ၶေႃၶူၼ်ႈ။ ၶေႃၶူၼ်ႈ။ ၶေႃရၶင်ႇ။ ၶေႃရၶင်ႇ။ တွင်းယဝ်ႉၵေႃႈ ဢၢၼ်ႇၸွမ်း ၸိူင်ႉၶူးဝႃႈလူးၼႃႇ။ ငေႃငူး။ ငေႃငူး။ ၸေႃၸၢၼ်း။ ၸေႃၸၢၼ်း။ ၶျေႃၶျိင်ႇ။ ၶျေႃၶျိင်ႇ။ ၶျေႃၶျၢင်း။ ၶျေႃၶျၢင်း။ ၼၼ်ႉလႄႈ ဝႃႈၸွမ်းသဵင် ႁႂ်ႈမႅၼ်ႈမႅၼ်ႈ ႁႂ်ႈလၢႆလၢႆၼၼ်ႉ။ သေႃသေႃႉ။ သေႃသေႃႉ။ သေႃသေႃႉ မၼ်းၸိုဝ်ႈ ၶေႃႈၼၼ်ႉ သဵင်ၶေႃႈၼၼ်ႉ။ သေႃသေႃႉ။ ၼၼ်ႉ သဵင်ၼၼ်ႉလိူဝ်ၼၼ်ႉ ၶျေႃၶျူဝ်ႉ ၶျေႃၶျူဝ်ႉ။ ၶျေႃ ၶႃႈလႃႇ ပေႃးၼၼ်။ သေႃသေႃႉၼႃႇ။ သေႃသေႃႉ။ ပေႃးၶျေႃ။ သေႃသေႃႉ။ သေႃသေႃႉ ၼႆႉ ပေႃးၶျေႃၼႆႉ ပေႃးၶျေႃပဵၼ်ၼႆႉ ပေႃးသေႃၼႆႉၼႃႇ သေႃပဵၼ်တူဝ်ၼႆႉၼႃႇ။ ၼႆႉ ၶျေႃၶျၢင်း သေႃသေႃႉၼၼ်ႉၼႃႇ ၼႃႇ ဢဝ်ႁႂ်ႈမႅၼ်ႈတီႈ သေႃသေႃႉ။ ၼၼ်ႉၼႃႇ ဢဝ်ၼၼ်ႉၼႃႇ ၶျေႃၶျိူဝ်ႇ ဢႃႇ ၶျေႃၶျိူဝ်ႇ။ ၼၼ်ႉလႄႈ ယေႃၽူႈယိင်။ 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 တေႃၶျတႃ။ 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 တေႃပတၵ်ႉ။ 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 ၼၼ်ႉလႄႈ ထေႃထၢၼ်။ ထေႃထၢၼ်။ ထေႃၼၢင်းမူၼ်းထူဝ်း။ ထေႃၼၢင်းမူၼ်းထူဝ်း။ ထေႃၽူႈထဝ်ႈ။ ထေႃၽူႈထဝ်ႈ။ ၼေႃၼဵၼ်။ ၼေႃၼဵၼ်။ တေႃတဵၵ်း။ တေႃတဵၵ်း။ တေႃတဝ်ႇ။ တေႃတဝ်ႇ။ ထေႃထုင်။ ထေႃထုင်။ ဝႃႈပီႈပီႈ မိူဝ်ႈဝႃးမိူဝ်ႈသိုၼ်း ၶူးဝႃႈႁိုဝ် ၼၢင်းၵေႃ ၼၢင်းသႅင်ၶမ်း ၸင်ႇတွင်း တူဝ်ၼၼ်ႉၼႃႇ ၶူးဝႃႈႁိုဝ်။ ဢဝ် ၼၢင်းၵေႃႈဝႃႈ ၼၢင်းဢဝ်ဝႃႈလူး ၼၢင်းလိူၼ်ယႂ်ႇႁိုဝ်ဝႃႈၼႃႇ ဢဝ်ၵေႃႈဝႃႈလူးၼႆႉ တူဝ်ၼႆႉဝႃႈလူး။ ถอ ถุง။ ဢဝ်သႅင်ၶမ်းဝႃႈလူး။ ถอ ถุง။ ဝႃႈလီလူး တဵမ်ၸႂ်ဝႃႈလႄႈ။ ถอ ถุง။ ဝႃႈတင်းၵၼ် ဝႃႈတဵမ်ပၢၵ်ႇတဵမ်ၵႂၢမ်းလူး မၼ်းၼႆႉ ၵူၼ်းၶီႈၶၢၼ်ႉၶီႈ ถอ ถุง။ ၼၼ်ႉလႄႈ ဢဝ် ၼၢင်းၵေႃႈဝႃႈလႄႈၼႃႇ လိူၼ်ၼႆႉ လႆႈယဝ်ႉ သဵင် လိူၼ်မႃးလူး။ ၶႃႈ လႆႈၶႃႈ ၶႂ်ႈဝႃႈလဵဝ်ၶႃႈ။ လႆႈဝႃႈ။ ถอ ถุง။ ถุงၼႃႇ မၼ်းယိုတ်းထူင်ၼႃႇ ၼၢင်းၵေႃႈ ၼၢင်းၵေႃႈၼႆႉ မၼ်းၶႂ်ႈဢွၵ်ႇထူင် ထူင် မၼ်းယိုတ်းထူင်ၼႃႇ မၼ်းပဵၼ်ถุงၼႃႇ။ ถอ ถุง။ ၼႆႉပဵၼ်ၵႂၢမ်းတႆးပႆလႄႈ။ ถอ ถุง ဢဝ်ဝႃႈတႄႉ။ ถอ ถุง။ ถอ ถุง။ ถอ ถุง။ တွင်းဝႆႉၼႃႇ တူဝ်ၼႆႉၼႃႇ ယႃႇပေဢွၵ်ႇသဵင်ၼႃႇ တႄႉတႃႉၵေႃႈ။ ถุง။ ၼႆႉၼႃႇ တွင်း တေႃႇၸူဝ်ႈ တေႃႇပၢၼ် တေႃႇပေႃးထဝ်ႈ ပေႃးလု ပေႃးလွၼ်ႇ ပေႃးငႅၼ်ႈၸွၼ်ႇ ၸိူဝ်းၼၼ်ႉၼႃႇ။ ငႅၼ်ႈၸွၼ်ႇၼႃႇမေႃႈ။ ၼႃႇ ၽူႈတီႈပွင်ႇဢႃႇ ငႅၼ်ႈၸွၼ်ႇ ၽူႈဢႃႇ တီႈပွင်ႇ ငႅၼ်ႈၸွၼ်ႇၼႆႉ။ ၽူႈဢႃႇ ပွင်ႇဝႃႈယင်။ ငႅၼ်ႈၸွၼ်ႇၶႃႈ။ ပွင်ႇဝႃႈယင် ပိူၼ်ႈလႆႈထၢမ်ဝႃႈ ႁိုဝ်ဝႃႈမႃးၸိူင်ႉၼၼ်။ တူၺ်းၵၼ် မၼ်းၸိူင်ႉၼၼ် ငႅၼ်ႈၸွၼ်ႇၼႆႉ ၸဝ်ႈၶူး။ ႁႃး။ ၵႃႈမၼ်းတိုၼ်းဝႃႈ ငႅၼ်ႈၸွၼ်ႇ။ ငႅၼ်ႈၸွၼ်ႇၼႆႉၵေႃႈ ပွင်ႇဝႃႈ ယႃႇ မၼ်းမီးတီႈပွင်ႇဢႃႈ၊ ငႅၼ်ႈၸွၼ်ႇၼႆႉ မၼ်းမီးတီႈပွင်ႇၵမ်းသိုဝ်ႈ။ တၢႆၼမ်ႉမၼ်းလႄႈၼႆႉ တၢႆၼမ်ႉမၼ်း မၼ်းၸင်ႇဝႃႈ တၢႆၼမ်ႉမၼ်းလႃႈ။ ဢေႃႈ ဢိင်ဢမ်ႇဝႃႈ ငႅၼ်ႈၸွၼ်ႇၼႆႉ မၼ်းလႃႈ သိုဝ်ႈသိုဝ်ႈၵေႃႈ တၢႆၼၼ်ႉၼႃႇ။ တၢႆၼမ်ႉတၢႆၵေႃႈလႆႈ။ ၼႆႉ သင်ၶမ်း ယႃႇ ၼႃႈႁူ ၼႃႈႁုမ်ႈ ၵေႃႈဢမ်ႇယုမ်ႉ ဢဵတ်းဝိုၼ်ႉ။ ၼၼ်ႉၽွင်ႈၵႂႃႇ ၼၼ်ႉၽွင်ႈၵႂႃႇ မူတ်း ၼႃႈတွင်း တေဝႃႈ သဵင်ဢွၵ်ႇသဵင်ၸမ်ႈၼႃႈ ထႅင်ႈၼႃႈတွင်းၼႆႉၼႃႇ တူဝ်ၼႆႉၼႃႇ တႄႉၼႃႇ သူၼႆႉ မၼ်းပႆႇလႆႈလႃးလႃးၼႆႉၼႃႇ တူဝ်ၼႆႉ မီးပၼ်ႁႃၼႃႇ ဢၼ်ၼႆႉ တူဝ်ၼႆႉ ဢၼ်မီးပၼ်ႁႃလီလီၼႆႉၼႃႇ ၼိုင်ႈတူဝ်ၼႃႇ ၼိုင်ႈတူဝ်ၼႃႇ ၶႅၼ်းလႃႈ တူဝ်ၼႆႉ ၽွင်ႈတေႃႇ ၶေႃႈၶျၢင်းၼၼ်ႉၼႃႇ ၶျၢင်းၼႆႉၵေႃႈ သႅင်ၶမ်းၼၢင်းၵေႃႈ ၶိုဝ်းမိၼ်လႆႈၼႆႉ တူဝ်ၼၼ်ႉၼႃႇ ၶေႃႈၶျၢင်း ၶႃႈ လႆႈ။ လႄႈ ၶျေႃးၶျၢင်းၼႆႉ ၶိုဝ်းမႃးဢွၵ်ႇသဵင်တူဝ်ၼႆႉၼႆႉ။ ၶျေႃးၶျၢင်းၼႆႉ ပဵၼ်သဵင်ၸမ်ႈၼႃႈၼႃႇ၊ မၼ်းပဵၼ်သဵင်ပဝ်ႇၼႃႇ တွင်းၼႃႇ။ သွင်တူဝ်ၼႃႇ၊ ၺႃးသွင်တူဝ်ၼႃႇ၊ ဢၼ်လုၵ်ႈၵႄႈၼႆႉၼႃႇ ၼိုင်ႈတူဝ် ၶျေႃးၶျၢင်း ၶျေႃးၶျၢင်း ถอ ถุง ၼႆႉၼႃႇ တွင်းၼႃႇ။ ဢၼ်ၼႆႉပဵၼ်သဵင်ၸမ်ႈၼႃႈၼႃႇ တွင်း၊ ဢၼ်ၼႆႉပဵၼ်သဵင်ပဝ်ႇၼႃႇ။ ဢဝ် ၶျေႃးၶျၢင်း ถอ ทหาร ถอ ทหาร ทอ ธง ทอ ธง ၼႆႉလႄႈ သွင်တူဝ်ၼႆႉ သဵင်ၸမ်ႈၼႃႈၼႆႉၼႃႇ တွင်းဝႆႉၼႃႇ ၼႆႉ ပေႃးၶႂ်ႈဢွၵ်ႇသဵင်ၸမ်ႈၼႃႈၼႃႇ ၼႆႉ မႃးဢွၵ်ႇတီႈၼႆႈၼႃႇ ယႃႇပေမႃးၼႆႉၼႃႇ ၼႆႉ ယႃႇပေဢွၵ်ႇသဵင်ၸမ်ႈၼႃႈ ပဵၼ်သဵင်ပဝ်ႇၼႃႇ ပေႃးၶႂ်ႈဢွၵ်ႇသဵင်ၸမ်ႈၼႃႈ သဵင်ၸမ်ႈၼႃႈၼႆႉ တူၺ်းလီလီ ၼႆႉ လိၵ်ႈတႃဝႆႉ တူၺ်းလီလီ တူၺ်းလီလီ တူၺ်းၵႂၢင်ႈၵႂၢင်ႈ ပိူင်မႅၼ်ႈမႅၼ်ႈ တေၶဝ်ႈၼႂ်းၵႂႃႇၼႆႉ ယႃႇပေဢွၵ်ႇသဵင်ပိူင်ႈၼႃႇ ၼႆႉ ပေႃးပဵၼ် ทอ ทหาร ၼႆႉ ทอ ธง ၼႆႉ ทอ ทอ ၼႆႉၼႃႇ ပေႃးပဵၼ်ၸိူင်ႉၼၼ်ၼႆႉ ทอ ธง ၼႆႉ ပဵၼ်သဵင်ပဝ်ႇ ทอ ถุง ၼႆႉ တူၺ်းလီလီၼႃႇ။ ဢဝ် นอ หนู นอ หนู นอ หนู ၼႆႉဝႃႈ บอ ใบไม้ บอ ใบไม้ บอ ใบ ปอ ปลา ปอ ปลา ปอ ปลา ဢဝ် ผอ ผึ้ง ผอ ผึ้ง တွင်းဝႆႉလီၼႃႇၼႆႉ ဢၼ်ၼႆႉ ပိူၼ်ႈႁွင်ႉ သူပ်းမၼ်းၼႃႇ သူပ်းမၼ်းၼႃႇ ဢၼ်မူၼ်းမူၼ်းၼႆႉ ၸိူင်ႉၼၼ်ၼႃႇ သူပ်းမၼ်းဝၢႆႇၶဝ်ႈၼႆႉ တွင်းဝႆႉလီၼႃႇ ผอ ผึ้ง ၼႆႉ သူပ်းမၼ်းဝၢႆႇၶဝ်ႈ ယဝ်ႉၵေႃႈ ဢၼ်မၼ်း ဢၼ်ၼႆႉ တူဝ်ၼႆႉ မၼ်းတေၸၼ်မႃး ပဵင်းပဵင်းၵၼ်လီၼႃႇၼႆႉ မၼ်းပူၼ်ႉပႅၼ်ၶိုၼ်ႈၼႃႇ ၼႆႉပဵၼ် ผอ ผึ้ง တွင်းဝႆႉလီၼႃႇ ผอ ผึ้ง ၵမ်းၼႆႉၵေႃႈ သူပ်းဝၢႆႇၶဝ်ႈ ၵေႃႈ ၵမ်းမၼ်းတေ ဢၼ်ၼၼ်ႉ မၼ်းတေၸၼ်ၶိုၼ်ႈယၢဝ်းၼႃႇ မၼ်းတေလိူဝ်ၼႆႉၼႃႇ မၼ်းတေၼႃႇ ဢၼ်ၼႆႉ ฝอ ฝา ၼႃႇ တွင်းလီၼႃႇ တွင်းၽဵတ်ႉထႅင်ႈၼႃႇ ဢဝ်ဝႃႈတူၺ်း ฝอ ฝา ฝอ ฝา ฝอ ฝา ဝႃႈၵေႃႈ ႁိုင်ပီႇပီႇ ယဝ်ႉၵေႃႈ တွင်းမႅၼ်ႈလီၼႃႇ ฝอ ฝา မၼ်းတေၵူႈၵၼ်ၼၼ်ႉၼႃႇ ผอ ผึ้ง ฝอ ฝา ၼႆႉ ပဵၼ်ၵူႈၶွင်မၼ်းၼႆႉ ပဵၼ်ၼိုင်ႈၵူႈၼႆႉ သဵင်ပဝ်ႇၼင်ႇၵၼ်ၼၼ်ႉၼႃႇ ဢၼ်ၼႆႉထႅင်ႈၵူႈၼႆႉ ဢၼ်ၼႆႉပဵၼ်သဵင်ၸမ်ႈၼႃႈၵၼ်ၼႆႉသမ်ႉ ၼႆႉၵေႃႈမိူၼ်ၵၼ်ၼႃႇ ဢၼ်ၼႆႉသမ်ႉ သူပ်းဝၢႆႇဢွၵ်ႇ ဢၼ်ၼႆႉပဵင်းၵၼ်လီလီ ဢၼ်ၼႆႉၵေႃႈ သူပ်းဝၢႆႇဢွၵ်ႇၵေႃႈ ဢၼ်ၼႆႉယၢဝ်းၶိုၼ်ႈၼႃႇ မၼ်းပဵၼ်ၵူႈ ပဵၼ်ၵူႈၼႃႇ သီႇတူဝ်ၼႆႉၼႃႇ သီႇတူဝ်ၼႆႉ ပဵၼ်သွင်ၵူႈၼႃႇ တွင်းလီလီၼႃႇ။ သူမ်းဝၢႆႇၶဝ်ႈ ပဵၼ်သဵင်ပဝ်ႇ၊ ပေႃးသူမ်းဝၢႆႇဢွၵ်ႇ ပဵၼ်သဵင်ၸမ်ႈၼႃႈၼႃႇ။ ဢၼ်သူမ်းဝၢႆႇၶဝ်ႈၼႆႉ ပဵၼ်သဵင်သုင်၊ ဢၼ်သူမ်းဝၢႆႇဢွၵ်ႇၼႆႉ ပဵၼ်သဵင်တႅမ်ႇ 24 တူဝ်ၼႃႇ။ တွင်းႁႂ်ႈမႅၼ်ႈၼႃႇ၊ ပေႃးတွင်းတီႈၼႆႈလႆႈၵေႃႈ သူၵေႃႈတေဢၢၼ်ႇမႅၼ်ႈၼႃႇ။ တေႃႈၼႆႉၵေႃႈ ၼႆႉ ဢဝ်တင်းၵမ်း ဢဝ် ผอผึ้ง ผอ ผึ้ง ผอผึ้ง ပေႃးတူဝ်ၼၼ်ႉ တေလႆႈ ႁဝ်းတေလႆႈဢဝ်ၶဵဝ်ႈတၢင်းလိူဝ် မႃးၸပ်းသႂ်ႇသီသူပ်း တၢင်းတႂ်ႈၼႃႇ ฝอฝา ฝอฝา ၼၼ်ႉလႄႈ ဢၢၼ်ႇၼၼ်ႉ ပီႈပီႈ ၵမ်းၼႆႉ တူဝ်ၼၼ်ႉၼႆႉ ႁဝ်းပွႆႇလူင်းဢွၵ်ႇမႃးၼႃႇ၊ တူဝ်ၼၼ်ႉၼႆႉ ပွႆႇလူင်းဢွၵ်ႇမႃး ႁဝ်းဢမ်ႇလူဝ်ႇဢဝ်ၶဵဝ်ႈမႃး သီသူပ်းၼေႃႈ။ พอพาน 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 ၼႃႇ พอพาน ပေႃးပဵၼ်တူဝ်ၼၼ်ႉသမ်ႉ မိူၼ်ၵၼ်ၼႃႇ၊ တေလႆႈဢဝ်ၶဵဝ်ႈတၢင်းၼိူဝ် မႃးၸပ်းသႂ်ႇ သီသူပ်းတၢင်းတႂ်ႈၼၼ်ႉ။ ฟอฟัน ပွႆႇလိၼ်ႉဢွၵ်ႇဢိတ်း ပွႆႇလူမ်းဢွၵ်ႇဢိတ်းၼိုင်ႈ ฟอฟัน ဢဝ်ဝႃႈလူး မႃးလူး ဢဝ်သင်ၶမ်း พอพัน ၵမ်းမႃး ဝႃႈၵမ်းၵေႃႈ ဢဝ်သင်ၶမ်းမႃး။ พอฟัน ၵေႃႈ พอพัน ဢဝ်လိူၼ် ฟอฟัน ဢဝ်ဝႃႈၽွမ်ႉၵၼ် သင်ၵေႃႈ ฟอฟัน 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 ၼၼ်ႉလႄႈ ၼၼ်ႉလႄႈ တွင်းလီၼႃႇ မၼ်းၼႃႇ သူပ်းဝၢႆႇၶဝ်ႈၼင်ႇၵၼ် တႃဢၼ်ပဵင်းၵၼ်လီ တႃဢၼ်သမ်ႉၸၼ်ၶိုၼ်ႈယၢဝ်း ၼႃႇ ဢၼ်ၼႆႉပဵၼ်သဵင်သုင် ၼႃႇ ဢၼ်ၼႆႉ သူပ်းဝၢႆႇဢွၵ်ႇၼင်ႇၵၼ် တႃဢၼ်ၵေႃႈပဵင်းၵၼ်လီ တႃဢၼ်သမ်ႉၸၼ်ၶိုၼ်ႈယၢဝ်း ဢၼ်ၼႆႉသဵင်တႅမ်ႇ 24 တူဝ် ၼႃႇ တွင်းလီၼႃႇ ผอผึ้ง ฝอฝา พอพาน ฟอฟัน ၼႆႉ မၼ်းပဵၼ်ၵူႈ ၼိုင်ႈၵူႈ သွင်ၵူႈ ဢၼ်ၼၼ်ႉၼႃႇ တူဝ်ၼၼ်ႉၼႃႇ တူဝ်တွင်းၽိတ်းလႄႈၼႆႉ သီႇတူဝ်ၼႃႇ ဢဝ်ၵၼ်မႃး တူဝ်ၼၼ်ႉ ဢဝ် พอสำเภา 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 มอม้า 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 တီႈၼႆႈတႄႉ မၼ်းၵေႃႈမီးပၼ်ႁႃ တီႈၼႆႈတႄႉ ဢၼ်ၼႆႉၼႃႇ ชอช้าง ถอถุง လႄႈၵေႃႈ သီႇတူဝ်ၼႆႉ မီးပၼ်ႁႃၼႃႇ တွင်းလီလႃႈၼႃႇ ၵမ်းၼႆႉ တူဝ်ၼႆႉ ยอยักษ์ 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 รอเรือ รอเรือ ဢၼ်ၼႆႉ ႁဝ်းတေလႆႈဢဝ်လိၼ်ႉႁဝ်းတဵၼ်ႈၼႃႇ เรือ เรือ ၼႆႉၼႃႇ เรือ ပေႃးဢမ်ႇၼၼ် မၼ်းတေမိူၼ်တင်းတူဝ်ၼႆႉၵၼ် ပဵၼ်လႃႉၼင်ႇၵၼ်ၼႃႇ သွင်တူဝ်ၼၼ်ႉ။ ဢၼ်ၼႆႉ ပေႃးတႅၵ်ႈၽၢႆႇ ဢၼ်ၼႆႉ ပေႃးတႅၵ်ႈၽၢႆႇႁဝ်းၵေႃႈ ပဵၼ်တူဝ်ယွင်ႇ ႁူႉ တူဝ်ၼႆႉၼႃႇ ပေႃးတႅၵ်ႈၽၢႆႇၵေႃႈ ပဵၼ်တူဝ်ၼႆႉၼႃႇ ႁရ ယဝ်ႉ တူဝ်ၼႆႉ ပဵၼ်တူဝ်ယွင်ႇ ၵေႃႈ တူဝ်ၼႆႉၼႃႇ တႆးၵေႃႈမီးသွင်မဵဝ်း ထႆးၶဝ် မၼ်းၵေႃႈမီးသွင်မဵဝ်းမိူၼ်ၵၼ်ၼႃႇ တွင်းဝႆႉလႃႈၼႃႇ။ ဢၼ်ၼႆႉ ႁရ ၼႆႉ တႆးၵေႃႈၼႃႇ ႁဝ်းၵေႃႈ လိၼ်ႉႁဝ်းတေလႆႈတူင်ႉ တူဝ်ၼႆႉ ပေႃးတူဝ်ၼႆႉၼႃႇ တီႈတႄႉ ပေႃးဢၢၼ်ႇတူဝ်ၼႆႉ လိၼ်ႉႁဝ်းတေလႆႈတူင်ႉၼႃႇ ႁရ တီႈႁရၼႃႇ ႁရ ပေႃးတူဝ်ၼႆႉ လ ၼၼ်ႉလႄႈ မၼ်းမီးလၢႆးဢၢၼ်ႇ ဢဝ်ဝႃႈၼၼ်ၵေႃႈ รอเรือ รอเรือ ၸႂ်ႈ รอเรือ รอเรือ เรือ เรือ ၶိုၼ်ႈသဵင်ယၢဝ်း เรือ ၶိုၼ်ႈသဵင်ယၢဝ်း เรือ เรือ ၼၼ်ႉလႄႈ ဢဝ်ၵေႃႈ ၵမ်း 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 ၵေႃႈ เรือ เรือ ၶမ်းမႃးၵၼ်ၼႃႇ သင်ၶမ်းမႃး သင်ၶမ်းမႃးၵၼ်ၼႃႇ ဝႃႈ သင်ၶမ်းမႃး ၶမ်းမႃး เรือ รอเรือ เรือ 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 ၼၼ်ႉၼႃႇ เรือ ၼၼ်ႉၼႃႇ ၵေႃႈမၼ်းဝႃႈဝႆႉ เรือ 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 ဝႃႈယၢပ်ႇၼႃႇ။ ၼၼ်ႉၵေႃႈ ၽိုၵ်းၵၼ်ၼႃႇ ပေႃးဢမ်ႇၽိုၵ်းၵေႃႈ မၼ်းၵေႃႈဢမ်ႇလႆႈလႃႈ။ ဢဝ် လိူဝ် လိူဝ် ထႅင်ႈၼိုင်ႈ လိူဝ် รอเรือ รอเรือ เรือ မၼ်း မၢႆထိုင်ဝႃႈ မၼ်းမီးသရႃႉ မၢႆထိုင်မၼ်းမီး ဢႃ ယူႇတၢင်းလင်မၼ်းၼႃႇ เรือ ဢႃ ၼႆႉ ၵေႃႈ ဢႃ ၼႆႉ မၼ်းဢွၵ်ႇဝႆးဝႆးၼႃႇ မၼ်းၸင်ႇဝႃႈ ၵေႃႈ ၼႆႉ ႁရ ၼႆႉ တီႈသွင်တၢင်ႇ ဝႃႈၽႅတ်ႈၼႃႇ ၼႆႉ เรือ ၼႆႉ လႄႈၵေႃႈ မၼ်းမီး ဢ သရႃႉ ဢႃ ႁႂ်ႈၼႆႉ ဢ ၵျႃႉ သရႃႉ ဢႃ ၼႆႉ ဢႃ ၼႆႉ เรือ တူဝ်ၼႆႉ လႆႈဢွၵ်ႇ เรือ ယင်းၶိုၼ်းၼွၼ်းၼႃႇ လိူၼ် ၼႆႉ ၸႂ်ႈၶႃႈ မၼ်းပေႃႇလူမ်းၶႂ်ႈၼွၼ်း ဢမ်ႇၸႂ်ႈ မၼ်းပေႃႇလူမ်းႁၢဝ်ဢႃႈ။ ၸႂ်ႈ မၼ်းပေႃႇလူမ်းၶႂ်ႈၼွၼ်း။ မၼ်းတိုၼ်းမီးပဵၼ်ပေႃႈ တႄႉၵေႃႈ မၼ်းတေႁၢဝ်လႆႈ မၼ်းၶႂ်ႈၼွၼ်း။ ႁၢဝ်ႁႄႉ ၼမ်ႉတႃယိူတ်ႈ ယိူတ်ႈ ယိူတ်ႈၼႆႉ။ လေႃးရိူဝ်း လေႃးရိူဝ်း။ ဢိူဝ်ႈ ၼႆႉလႄႈ လေႃးရိူဝ်း။ ၼႆႉ တူဝ်ဢႃၼႆႉ ဢွၵ်ႇဝႆးဝႆး။ လေႃးရိူဝ်း။ လေႃးရိူဝ်း။ ဢိူဝ်ႈ လေႃးရိူဝ်း။ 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 ဢိူဝ်ႈ ၼၼ်ႉလႄႈ ၼႃႈ။ တူဝ်ၼႆႉတႄႉ တူဝ်ၼႆႉတႄႉ ထႆးတႄႉ ပဵၼ်ၵေႃႉ ၶဝ်ၵေႃႈဢွၵ်ႇသဵင်မႅၼ်ႈၵၼ်ၼႃႈ၊ ၶဝ်ၵေႃႈဢွၵ်ႇသဵင်ပီၵၼ်ၼႃႈ။ တီႈတႄႉၼႆႉ ၵေႃႈဢၼ်ၶူးသွၼ်တူဝ်ၼႆႉ ၸိူဝ်းၶဝ်ၵေႃႈႁဵၼ်းၼေႃႈ၊ ၶိုဝ်းမၼ်းလႆႈၼၼ်ႉၼႃႈ။ တီႈတႄႉ ၵူၼ်းထႆးၶဝ်ၵေႃႈ ဢွၵ်ႇသဵင်ပီၵၼ် တူဝ်ၼၼ်ႉၼႃႈ၊ ၶဝ်တီႈၵေႃႈ ၶဝ်ၵေႃႈဢွၵ်ႇသဵင်မိူၼ်ၵၼ်တင်းတူဝ်ၼႆႉၼႃႈ၊ မိူၼ်ၵၼ်ၼႃႈ။ မၢင်ၵေႃႉၼႃႈ ၶဝ်ၵေႃႈဢဝ်လိၼ်ႉၶဝ်တဵၼ်ႈၵွၼ်ႇၼႃႈ။ ဢဝ်ဝႃႈလႆႈၵေႃႈ ၽွမ်ႉၵၼ် ရေႃးရိူဝ်း။ ရေႃးရိူဝ်း။ လေႃးလိင်း။ လေႃးလိင်း။ ဢိူဝ်ႈ ၼၼ်ႉလႄႈ ဝေႃးဝႅၼ်။ ဝေႃးဝႅၼ်။ သေႃသႃလႃ။ သေႃသႃလႃ။ သေႃရိူဝ်သီ။ သေႃရိူဝ်သီ။ သေႃသိူဝ်။ သေႃသိူဝ်။ ၼၼ်ႉလႄႈ တူဝ်ၼၼ်ႉလႄႈ သေႃသိူဝ် ရေႃးရိူဝ်ၼႆႉ လၢႆးဢၢၼ်ႇတေမိူၼ်ၵၼ်ၼႃႈ။ ရိူဝ် ဢၼ်ၼႆႉ သိူဝ် ၼႆႉ မၼ်းတေလႆႈတိုတ်းသဵင်ယၢဝ်းယၢဝ်း တူဝ် ဢၢႆႈၵမ်းလိုၼ်းသုတ်းၼႆႉ ႁေႃႁိပ်ႇ။ ႁေႃႁိပ်ႇ။ ႁိပ်ႇၼႃႇ ဢမ်ႇၸႂ်ႈႁိပ်ႇၼႃႇ ႁိပ်ႇ လၢၵ်ႈသဵင်ယၢဝ်း ႁိပ်ႇ။ ႁေႃႁိပ်ႇ။ ၼၼ်ႉၼႃႇ ႁေႃႁိပ်ႇ။ မိူဝ်ႈၶူးႁဵၼ်းမႂ်ႇမႂ်ႇ မီးၽႂ်မႃးဝွၵ်ႇလူး ယၢဝ်းၼႃႇ လၢၵ်ႈယၢဝ်းၼႃႇ တူဝ်ၼႆႉ သဵင်ပွတ်းဢႃႇ မီးၽႂ်မႃးဝွၵ်ႇလူး ၶူးတွင်းၵေႃႈလႄႈ ဢဝ် ရေႃးၸုလႃ။ ရေႃးၸုလႃ။ ဢေႃဢၢင်ႇ။ ဢေႃဢၢင်ႇ။ ႁေႃၼူၵ်ႉႁုၵ်ႉ။ ႁေႃၼူၵ်ႉႁုၵ်ႉ။ သဵင်ယၢဝ်းၼႆႉ ၶိုဝ်းသဵင်ယၢဝ်း တူဝ်တၢင်းလင် ႁုၵ်ႉ ၼၼ်ႉၼႃႇ။ ႁုၵ်ႉ။ ၼူၵ်ႉႁုၵ်ႉ ၼၼ်ႉၼႃႇ။ ဢၼ်ၵူၼ်းထႆးၶဝ်ဝႃႈ ၼႃႈႁၵ်ႉတႄႉ ၼႃႈႁၵ်ႉတႄႉၼႆ ပိူၼ်ႈဢဝ်ႁေႃႁိပ်ႇၶႃႈ ပိူၼ်ႈဢဝ်ႁေႃၼူၵ်ႉႁုၵ်ႉၼႆၶႃႈ ၸဝ်ႈၶူး။ တူဝ်ၼႆႉ တူဝ်ၼႆႉ ပဵၼ်ၵူၼ်းယွၼ်း ဢမ်ႇၸႂ်ႈၵူၼ်းထႆးလူး ၵူၼ်းယွၼ်းၼႃႇ ၵူၼ်းယွၼ်းၼႃႇ ၼႃႈႁၵ်ႉ ၼႃႈႁၵ်ႉၼႃႇ ၵူၼ်းၵႂၢမ်းထႆးၵေႃႈ ၼႃႈရၵ်ႉၼႃႇ ယွၼ်းၸိူင်ႉဢၼ်တီႈသူယူႇမိူဝ်ႈလဵဝ်ၼႃႇ ၼႃႈႁၵ်ႉၼႃႇ ၶဝ်တႅမ်ႈပဵၼ်ႁေႃၼူၵ်ႉႁုၵ်ႉၼႃႇ ၼႃႈႁၵ်ႉၼႃႇ ပဵၼ်ၵႂၢမ်းထႆးတႄႉ မၼ်းဢမ်ႇၸႂ်ႈလူး ပဵၼ်ၵႂၢမ်းထႆးၼႃႇ ၼၼ်ႉၼႆႉ ပဵၼ်ရေႃးရိူဝ်းၼၼ်ႉၼႆႉ မၼ်းဢမ်ႇၸႂ်ႈႁေႃၼူၵ်ႉႁုၵ်ႉၼႃႇ ပဵၼ်ၵႂၢမ်းထႆးပဵၼ်ရေႃးရိူဝ်းၼႃႇ ၼႃႈရၵ်ႉၼႃႇ ပဵၼ်ၵႂၢမ်းယွၼ်းဢၼ်သူယူႇၵေႃႈ ၼႃႈႁၵ်ႉ ၼႃႈႁၵ်ႉၼၼ်ႉၼႃႇ မၼ်းၵေႃႈဢမ်ႇပိူင်ႈၼႂ်းႁွင်ႈ တႃႇမီးၵေႃႈ ၶႃႈယၢမ်ႈမႃးလဵပ်ႈမူတ်းယဝ်ႉၼႃႇ ဝႆႉၼႃႇ ၶႃႈယၢမ်ႈ ဢဝ် ယဝ်ႉၵေႃႈ ဢဝ်ဝႆႉ တေႁဵတ်းထႅင်ႈၵမ်းၼႆႉ တေလႆႈႁဵတ်းထႅင်ႈ။ ဢဝ်ထႅင်ႈၶႃႈ။ ဢိူဝ်ႈ ဢဝ်ထႅင်ႈသႃႇ ဢဝ်ထႅင်ႈတင်းသဵင်ႈမူတ်းဢႃႈ။ ဢေႃႈ။ ဢဝ်ထႅင်ႈဢၼ်သူၶမ်ၵေႃႈလႆႈယူႇ ဢဝ်တင်းသဵင်ႈၵေႃႈလႆႈ။ ၵမ်းၼၼ်ႉၵေႃႈ တွင်းယႃႈၵမ်းၼၼ်ႉလႄႈ။ တွင်းၶႃႈ တႄႇဝႃႈ ၸိၼ်းၼႆႉၼေႃႈ။ ဢိူဝ်ႈ ၼၼ်ႉလႄႈ ဢၼ်သူၶမ်ၼၼ်ႉၼႃႇ ဢဝ်ဢၢၼ်ႇတူၺ်းၵေႃႈ တူဝ်ၼႆႉဝႃႈၼႃႇ ဢၢၼ်ႇတူၺ်း။ ႁေႃသၢင်ႇ။ ဢိူဝ်ႈ ဢဝ် တူဝ်ၼႆႉ ဢၢၼ်ႇဝႃႈၼႆ သင်ၶမ်း။ ထေႃထုင်။ ဢဝ် တူဝ်ၼႆႉ ဢၢၼ်ႇဝႃႈၼႆ ၼၢင်းၵေႃ။ ထေႃထႁၢၼ်။ ဢဝ် တူဝ်ၼႆႉ ဢၢၼ်ႇဝႃႈၼႆ ၼၢင်းလိူၼ်။ ထေႃထုင်။ ဢဝ် ၼႆႉ ဢၢၼ်ႇဝႃႈၼႆ သင်ၶမ်း ဢၢၼ်ႇတူၺ်း။ ၸေႃသၢင်ႇ။ ဢိူဝ်ႈ ၼၼ်ႉလႄႈ မႃးၶျေႃႇလႄႈ တွၵ်ႇၼႃႈၽၢၵ်ႇလႄႈ သီၸမ်ႈၼႃႈၼႆႉ တူဝ်သဵင် ပဝ်ႇၼႆႉ ၼၼ်ႉလႄႈ ဢဝ်ဝႃႈ တူဝ်ၼႆႉၼေႃႈ ဢဝ်သင်ၶမ်း တူဝ်ၼႆႉဝႃႈၼႃႇ။ ဢေႃႈ ၽိုင်ႈ။ မႃးၽိုင်ႈ မႃးၽိုင်ႈ ၼႆႉ ၽိုင်ႈၵႂႃႇတူဝ်ၼႆႉ တေသွၼ်ၵၼ်ၵႂႃႇၼႆႉ။ ဢေႃႈ ၶူးတေယိုင်ႈဝႃႈ တၢင်းၼႆႉ ဢမ်ႇၸႂ်ႈၵႃႈ။ ၼႆႉ မိူဝ်ႈၵႆႈၼႆႉ တူဝ်ၼၼ်ႉၼႃႇ မိူဝ်ႈၵႆႈၼႆႉ ၶူးဝႃႈတူဝ်ၼႆႉၼႃႇ ၼႆႉ တူဝ်ၼၼ်ႉၼႃႇ ဢဝ်ဝႃႈတူၺ်း။ ၶူးပဵၼ် ၽေႃးၽိုင်ႈ။ ၽေႃးၽိုင်ႈ ဢီႈသင်ဢႃႈ။ ၽေႃးၽႃ။ ၼၼ်ႉတူၺ်း။ ၽေႃးၽိုင်ႈ။ သွၼ်ၼႃႇ မိူဝ်ႈၵႆႈၼၼ်ႉၼႃႇ ၼႆႉ ၽိတ်းထႅင်ႈၼႃႇ။ ၽိုင်ႈၼႆႉတႄႉဝႃႈ။ ဢိူဝ်ႈ ၽိုင်ႈ ၽိုင်ႈၼႆႉလႄႈ။ ၽိုင်ႈ ၵေႃႈမၼ်းၸႂ်ႈလၢၼ်ႇယိင်းဝႃႈ ၽေႃးၽိုင်ႈ။ မၼ်းဝႃႈၼၼ်ၼႃႇ ၽေႃးၽိုင်ႈၼႆႉ မိူဝ်ႈၵႆႈၼႃႇ ၼင်ႇ ၸွင်ႇၶမ်းဢွၵ်ႇသဵင်ၼၼ်ႉၼႃႇ။ ႁႃႉ ႁႃႉ။ ၶူးဢမ်ႇဝႃႈလႄႈ မၼ်းသဵင်ပႆႇမိူၼ်တီႈၶူးဝႃႈ မၼ်းၸႂ်ႈၼႆလူး။ ဢဝ် ၵေႃႈမၼ်းၵေႃႈလၢႆးလိူဝ်ၵၼ်ၼႃႇ လၢႆးလိူဝ်ၵၼ်ၼႃႇ။ မၼ်းၸႂ်ႈလၢႆးလိူဝ် လၢႆးလိူဝ်ၵၼ် ၵေႃႈမိူၼ်ၸိူင်ႉဝႃႈ ပေႃးဝႃႈမၼ်းၸႂ်ႈၼႆ မၼ်းၸႂ်ႈၽေႃးၽိုင်ႈဢႃႈ မၼ်းတေပဵၼ်တၢင်ႇမဵဝ်း။ ပေႃးမိူၼ်ၸိူင်ႉဝႃႈ ၼႆႉဝႃႈ ၽေႃႇၽိုင်ႈၼႆႉ တေဝႃႈသဵင်မၼ်း တေလႆႈဝႃႈသဵင်မၼ်းပႆႇၸႂ်ႈၼႆဢေႃႈ။ ဢဝ်ဝႃႈတင်းၵႂၢမ်းၼၼ်ႉ ဝႃႈ ၽေႃႇၽိုင်ႈ ၼႃႇ မၼ်းသဵင်မၼ်းၸႂ်ႈဢႃႈ ၽေႃႇၽိုင်ႈ မၼ်းၸႂ်ႈၽိုင်ႈဢႃႈ။ ၽေႃႇၽိုင်ႈ ၽိုင်ႈ။ ဢဝ်တူဝ်ၼၼ်ႉၼႃႇ ဢဝ်တူဝ်ၼၼ်ႉၵေႃႈမႃး။ ၽေႃႇၽႃ။ ၼၼ်ႉလႄႈ ဢဝ်တူဝ်ၼၼ်ႉ။ ၽေႃႇ ၽေႃႇၽၢၼ်ႇ။ မၼ်းၽေႃႇၽၢၼ်ႇ ၽေႃႇၽၢၼ်ႇၼႆႉသင်ဢႃႈ။ ၽေႃႇၽိုင်ႈ ၽေႃႇၽႃ ၽေႃႇ ၵမ်းၼႆႉၵူႈ ၽၢၼ်ႇၼႆႉၼၼ်ႉ။ ၽေႃႇၽၢၼ်ႇ။ ပွၵ်ႈဝႃႈ ပေႃးပဵၼ်ၼႆၼၼ်ႉၼႃႇ ပေႃးပဵၼ်တူဝ်ၼႆႉၼႆႉ ပွႆႇလူမ်းဢွၵ်ႇမႃးသဵင်ႈသဵင်ႈၼႆႉ ပေႃးပဵၼ်တူဝ်ၼႆႉၼႆႉ ပေႃးပဵၼ်တူဝ်ၼႆႉၼႆႉ ပွႆႇလူမ်းယႃႇပေဢွၵ်ႇသဵင်ႈၼႆႉ ပေႃးပဵၼ်ၼႆႉ ပွႆႇလူမ်းဢွၵ်ႇဢိတ်းၵၼ်ၼႆႉ ပေႃးပဵၼ်တူဝ်ၼႆႉ ပွႆႇလူမ်းဢွၵ်ႇမႃးသဵင်ႈသဵင်ႈၼႆႉ။ ဝႃႈလူး ပွၵ်ႈဝႃႈ ပွႆႇလူမ်းဢွၵ်ႇသဵင်ႈသဵင်ႈ ၵေႃႈဝူၼ်ႉမႃးမူတ်းလႃႈ။ ၽူႈလႂ်ၵေႃႈ ဢလူဝ်း ဢူၺ်း။ ဢၼ်ၼၼ်ႉ ဢဝ်လႆႈမႃးၼႆႉ မွၵ်ႇမႃးၶႅင်ႈၶႅင်ႈ။ ပွၵ်ႈဝႃႈ ပွႆႇလူမ်းဢွၵ်ႇမႃးသဵင်ႈသဵင်ႈၼႆႉ ယၢပ်ႇၼႃႇ ၵႃႈၼၼ်ႉၼႆႉ ယၢပ်ႇၼႃႇ ႁႃႉ။ ၽေႃႇၽၢၼ်ႇ။ ဢလူဝ်း ပွၵ်ႈဝႃႈ ပွႆႇလူမ်းဢွၵ်ႇမႃးသဵင်ႈသဵင်ႈ တေလႆႈဝူၼ်ႉၼမ် ဢလူဝ်း မၼ်းၶိုၵ်ႉၼမ်လႄႈ။ ယၢပ်ႇ။ ဢဝ်တူဝ်ၼၼ်ႉ ဢဝ်တူဝ်ၼၼ်ႉ ဢဝ်တူဝ်ၼၼ်ႉ။ ၽေႃႇၽၼ်ႇ။ ၼၼ်ႉလႄႈ။ ဢဝ်ၼၢင်းၵေႃႉမႃး ၶိဝ်းၼၢင်းၵေႃႉဝႆႉ ယႃႇပေလႆႈလၢတ်ႈၼႃႇ။ ဢဝ် မႃး။ ၽေႃႇၽိုင်ႈ။ ဢဝ်ထႅင်ႈ ဢၼ်ၼႆႉၵေႃႈ တီႈၸၵ်းၼႃႇ ၶိူင်ႈၵေႃႉၼႆႉ ၼႄႇ တွင်းၼႃႇ တူဝ်ၼႆႉၵေႃႈယဝ်ႉ တူဝ်ၼႆႉၵေႃႈယဝ်ႉၼႃႇ သွင်တူဝ်ၼႆႉၼႃႇ ပွႆႇလူမ်းဢွၵ်ႇသဵင်ႈသဵင်ႈ။ တွင်းၼႃႇ။ ၽေႃႇၽိုင်ႈ။ တူၺ်းၼႃႇ တူၺ်းလီၵွၼ်ႇ တူၺ်းၼႆႉၵွၼ်ႇ။ ၼႆႉ မၼ်းတေပဵၼ်ၵူႈ ပဵၼ်ၵူႈၶွင်မၼ်းၼႆႉ။ ၼႆႉ ပေႃးပဵၼ်တူဝ်ၼႆႉၼႃႇ ၼႆႉ ၵေႃႈမႅၼ်ႈဝႃႈ ပဵၼ်သဵင်တႅမ်ႇၼႆႉ။ ၼႆႉ တူၺ်းလီဢႃႈ မၼ်းတေပဵင်းၵၼ်လီၼႃႇ ၼႆႉ ပဵင်းၵၼ်ၼႃႇ။ ပေႃးသွင်တူဝ်ၼၼ်ႉၼႃႇ ပေႃးပဵၼ်သဵင်ပဝ်ႇၼႆႉၵေႃႈ ဢွၵ်ႇပွႆႇလူမ်းဢွၵ်ႇသဵင်ႈသဵင်ႈ၊ ပေႃးပဵၼ်တီႈသဵင်တႅမ်ႇၼႆႉၵေႃႈ ဢွၵ်ႇပွႆႇလူမ်းဢွၵ်ႇသဵင်ႈသဵင်ႈ။ ဢဝ်ဝႃႈလူး ဢဝ်လူး ဢဝ်တူဝ်ၼႆႉ။ ၶူးတႅမ်ႈတီႈတႆးၼႆႉၼႃႇ။ တႅမ်ႈတီႈတႆးသင် ၵႃႈၼႆႉ တႅမ်ႈတီႈတႆးသင်။ ၵေႃႈဝူၼ်ႉဢဝ်လိၵ်ႈတႆးဝႃႈ ပေႃးၽႃႉၼႆႉ ႁဵတ်းတိုတ်ႉ ႁဵတ်းတၢင်ႇ ႁဵတ်းငၢတ်ႈ ႁဵတ်းတမ်တႄႉလဵဝ် မၼ်းတေၶိုၼ်းမႃးဝႃႈဢီႈသင်ၸိူင်ႉၼၼ်ၼေႃႈ။ ဢဝ်ဝႃႈၵေႃႈ ဢဝ်ဝႃႈ။ ၽေႃႇၽိုင်ႈၼႆႉ။ ၼၼ်ႉၼေႃႈ။ ပွႆႇလူင်းမႃးမူတ်းမူတ်း ၸႃႉၵေႃႈ ယႃႇပေၵဵပ်းဝႆႉဢိတ်း။ ဢဝ်တူဝ်ၼႆႉမႃး။ ၽိုင်ႈ။ တူဝ်ၼႆႉၵေႃႈ တူဝ်ၼႆႉ မၼ်းတေႁိုဝ် တေဝႃႈႁိုဝ်။ ၽေႃႇၽႃ။ ၼၼ်ႉၼေႃႈ။ ၶီႈၸႂ်ၼႃႇ ၵေႃႈလႆႈႁိုဝ်ၼႆႉ။ တူဝ်ၼႆႉမႃး။ ၽေႃႇၽၼ်ႇ။ ၽေႃႇၽၼ်ႇၼႆႉၼႃႇ။ ဝႃႈမႂ်ႇၼေႃႈ။ ၶႂ်ႈယၢမ်ႈလိမ်ႇမူတ်းဢႃႈ။ ဝႃႈ ဝႃႈ။ ၽေႃႇၽၼ်ႇ။ ၼၼ်ႉၼေႃႈ။ ပွႆႇလူင်းဢဝ်သဵင်ႈသဵင်ႈ လူဝ်ႇၵဵပ်းဝႆႉ ၼႂ်းပၢၵ်ႇၼႂ်းသူမ်ႈ။ ဢဝ်တူဝ်ၼႆႉမႃး။ ၽေႃႇၽၼ်ႇ။ ပဵၼ်ၵႃႈၼႆႉလႆႈ ၼၢင်းၵေႃႉႁူႉ မၼ်းသဵင်မၼ်းပီႈ။ ဢဝ် လိူၼ်ဝႃႈလႄႈ ၵိၼ်ၼႃႇ လိူၼ်ၼႃႇ ႁဵတ်းၺႃးၵိၼ်ၼႆႉ ဝႃႈမႃး ၵေႃႉလႆႈမႃးၵိၼ်ၼႆႉ ဢဝ်ဝႃႈ။ ၽေႃႇၽိုင်ႈ။ ဝႃႈၵႃႈ။ ၽေႃႇၽိုင်ႈ။ ၼၼ်ႉၼေႃႈ ပွႆႇလူင်းမႃးသဵင်ႈသဵင်ႈ လူဝ်ႇၵဵပ်းဝႆႉၼႂ်းသူမ်ႈ။ ၽေႃႇၽႃ။ ၼၼ်ႉၼေႃႈ ဢဝ်တူဝ်ၼၼ်ႉမႃး။ ၽေႃႇၽၢၼ်ႇ။ ၼၼ်ႉၼေႃႈ ၼႂ်းသူမ်ႈဝႆႉ ၼမ်ႉလၢႆးယူႇၵေႃႈ ပေႃးလူမ်းယူႇ ပေႃးပွႆႇယူႇ။ ဢဝ်တူဝ်ၼၼ်ႉ။ ၽေႃႇၽၼ်ႇ။ ၼၼ်ႉၼေႃႈ ဝႃႈၼၼ်ႉၼေႃႈ။ တွင်းၼႃႇ ၼၢင်းၵေႃႉသင်ၶမ်းၼႃႇ ၼႃႇ ဢွၵ်ႇသဵင် ႁိုင်ပီႈပီႈၼႃႇ။ မိူၼ်ၼႆႉၼႃႇ။ ဢဝ်ၵမ်းၼႆႉ တူဝ်လႂ်ၼႃႇ တီႈၼႆႈ ၵေႃႈၵႃႈၼႆႉၵေႃႈ ၵမ်ႈၼမ်လႄႈၼႃႇ။ ပေႃးလႆႈသီႇတူဝ်ၼႆႉ ထေႃႇထုင်ဢေႃႈ ၶျေႃးၶျၢင်း ၵႃႈၼၼ်ႉၵေႃႈလႆႈၼႃႇ။ ထေႃႇထုင် ၶျေႃးၶျၢင်းၼႆႉ ၼၢင်းၵေႃႉ ၼၢင်းသင်ၶမ်း တွင်းဝႃႈ တူၺ်းၶိုၼ်းၼႆႉ တွင်းဝႃႈၼႃႇ။ ၵေႃႈယႃႇတူၺ်းၼႆႉလႄႈ တူၺ်းၼႆႉၵေႃႈ တွင်းၵၼ် ၶႂ်ႈယၢမ်ႈပဵၼ်မူတ်းၼႃႇ ၵမ်း ပႆၶဝ်ႈ ပႆဢွၵ်ႇ ပႆၶဝ်ႈ။ ယၢင်ႇၼႆ ႁဵၼ်းတေႃႇထႅင်ႈ ၶႃႈမႄႈ။ ႁဝ်းႁဵၼ်းၼႃႇ တေၶဝ်ႈတၢင်းၵမ်းၼႃႇ ၶဝ်ႈယၢမ်းၵေႃႈၼႃႇ။ သင်ၶမ်း သင်မႃး ပဵၼ် သူသင်မႃးလႃႈ ၶူးၵေႃႉၼႆႉ ပႂ်ႉသူသင်ႇၼႃႇ။ ၶမ်ႈၼႆႉလႄႈ တၵ်ႉၵၼ်ၼေႃႈ ၸဝ်ႈၶူး။ ဢိူဝ်ႈ မႃးလႄႈ မႃးတၵ်ႉၵၼ် ၵေႃႉၼၼ်ႉ တေႃႈၼႆႉၵေႃႈ ပေႃးၶဝ်ႈမႃးထႅင်ႈၵမ်း ၵႃႈၼႆႉၵေႃႈလႆႈယူႇ တူဝ်မႄႈၼႆႉ ၵႃႈၼႆႉၵေႃႈ တွင်းယူႇ လႆႈ။ ဢေႃႈ။ ႁႂ်ႈမၼ်းလဵပ်ႈလွႆးၼႃႇ ၶေႃႈထၢမ်ၶေႃႈတွပ်ႇ ၵမ်းမႃး။ ဢဝ်ဝႃႈၵၼ် ၶူးတေၶဝ်ႈၶိုၼ်းၼႃႇ ၵမ်းၼႆႉ တေဢွၵ်ႇၵွၼ်ႇၼႃႇ မႃးၵၼ် မႃးၼၼ်ႉၼႃႇ။ ၶဝ်မႃးသွၼ်လီ တေၶဝ်မႃးတၵ်ႉဢႃႈ ၶူး။ ၶဝ်မႃးတၵ်ႉဢႃႈ ႁႃႁဵၼ်းဝႆႉလီလႃႈ ႁႃၶေႃႈထၢမ်မႃးဝႆႉလီလႃႈ။ တေဢွၵ်ႇၵွၼ်ႇၼႃႇ ၶဝ်ႈမႃးၼၼ်ႉၼႃႇ။